မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇတေၵိုတ်းတိုၵ်းၼႆၶႃႈ။ သိုပ်ႇၼၼ်ႉၵေႃႈ တေဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈၼေႃႈ။ တွၼ်ႈၼႆႉၵေႃႈ တေပႃးၼႂ်းတွၼ်ႈဢုပ်ႇဢူဝ်းဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇတေၵိုတ်းယိုဝ်း တႃႇၶၢဝ်းတၢင်း 21 ဝၼ်း ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025 မိူဝ်ႈဝႃးၼႆႉ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တေၵိုတ်းယိုဝ်း တေၵိုတ်းလိုဝ်ႈဝႆႉပၢင်တိုၵ်း တႃႇၶၢဝ်းတၢင်း 21 ဝၼ်း ပုၼ်ႈတႃႇတေၸွႆႈထႅမ် ၽေးၽႅၼ်ႇလိၼ်ဝႆ ဢိင်သၼ်ႇလႄႈ တႃႇတေပူၵ်းပွင်ၶိုၼ်း ပိုၼ်ႉတီႈထူပ်းၽေး ဝႃႈၼႆ။ ငဝ်ႈၸိုင်ႈလုမ်းလူင် ၾၢႆႇၵႅတ်ႇၶႄ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈပွင်ႇၸႂ်ဢီးလူ ၼိူဝ်ၵူၼ်းမိူင်းပတ်းပိုၼ်ႉ ဢၼ်လႆႈတိူဝ်ႉၸႂ်ၸွမ်းၽႅၼ်ႇလိၼ်ဝႆ ဢိင်သၼ်ႇၼၼ်ႉလႄႈသင် တႃႇတေႁဵတ်းသၢင်ႈ ၵၢၼ်ၸွႆႈထႅမ်လႄႈ ၵၢၼ်ပူၵ်းပွင် တႄႉတႄႉဝႃႈဝႃႈၼၼ်ႉလႄႈသင် ယိူင်းဢၢၼ်းႁႂ်ႈမီးလွင်ႈၵတ်းယဵၼ်ႁိၼ်ႉၼွၼ်းၼၼ်ႉလႄႈသင် တင်ႈတႄႇဢဝ်ဝၼ်းထီႉ 2 လိူၼ်ထူၼ်ႈ 4 ပီ 2025 တေႃႇထိုင်ဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၼႆႉ တေယင်ႉပၢင်တိုၵ်း ၵိုတ်းယိုဝ်းဝႆႉၸူဝ်ႈၶၢဝ်း။ ၼႂ်းၽွင်းယၢမ်းၵိုတ်းတိုၵ်းယူႇၼႆႉ သင်ၸိူဝ်ႉဝႃႈ ၸုမ်းလုၵ်ႉၽိုၼ်ႉၶဝ် တေတိုၵ်းတေႃးယႃႉၵဝ်း သဵၼ်ႈတၢင်းသၢႆတၢင်း တီႈၵူၼ်းမိူင်းလူဝ်ႇၵႂႃႇမႃးၼၼ်ႉ ပေႃးဝႃႈၼႆၸိုင် တေတုမ်ႉတွပ်ႇၵႂႃႇ ဝႃႈၼႆ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2025 ၼၼ်ႉ ၶွင်ႇသီႇသိုၵ်းမၢၼ်ႈ ယင်းတိုၵ်ႉယိုဝ်းသႂ်ႇထႅဝ်လူတ်ႉၵႃး မုၵ်ႉၸုမ်းၶႂၢႆႇၶႂႃပေႇလႅင်မိူင်းၶႄႇ ဢၼ်တေမႃးၸွႆႈထႅမ်ၵူၼ်းထူပ်းၽေးဢိင်သၼ်ႇၼႆၶႃႈဢေႃႈ။ ႁူဝ်ၼႃႈၶွင်ႇသီႇသိုၵ်းမၢၼ်ႈဝႃႈ ၽွင်းဝၢၼ်ႈမိူင်းတိုၵ်ႉထူပ်းၽေးဢိင်သၼ်ႇယူႇၼႆႉ ၸုမ်းယိပ်းၵွင်ႈၵၢင်ႇၶဝ်ၼႆႉၵေႃႈဝႃႈ တေၵိုတ်းတိုၵ်းပၢင်တိုၵ်းဝႆႉ ဝႃႈၼႆသေတႃႉ ပေႃးလႆႈႁၼ်ၸူႉတုမ် ႁွမ်ႁႅင်းႁၢင်ႈႁႅၼ်း တႃႇတေတိုၵ်းတပ်ႉသိုၵ်းၶဝ် ပေႃးဝႃႈၼႆၸိုင် တၵ်းတေတိုၵ်းၶိုၼ်း။ ဝၢႆးလင်ၶေႃႈပိုၼ်ၽၢဝ်ႇၼႆႉၵေႃႈၼႆ သင်ဝႃႈ တေႁွမ်ႁႅင်းၵူၼ်း ႁွမ်ႁႅင်းတႃႇတိုၵ်း မႄႈၶႂၢၵ်ႈၼႃႈလိၼ်မႃးၼႆၸိုင် တေလႆႈယိုဝ်းၶိုၼ်း ဝႃႈႁဵတ်းၼႆ။ ဝၢႆးလင်မိူင်းႁူမ်ႈတုမ် လႆႈထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇႁၢဝ်ႈႁႅင်းယဝ်ႉ ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းတဢၢင်း တပ်ႉသိုၵ်းရၶႅင်ႇ တပ်ႉသိုၵ်းၶၢင် ပိုၼ်ၽၢဝ်ႇဝႆႉဝႃႈ တေဢမ်ႇထူဝ်းသိုၵ်း တေၵိုတ်းယိုဝ်းဝႆႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ သူဝ်ႇ DVB ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၵ်ႇမႃးပိုၼ်ၽၢဝ်ႇၼႆၶႃႈၼေႃႈ။ ၵေႃႈလႆႈႁၼ်လၢႆၵေႃႉ တီႈပၼ်တၢင်းႁၼ်ထိုင်ဝႃႈ ၸွင်ႇမၼ်းတေၵိုတ်းတႄႉႁႃႉ သင်ႁႃႉ လႄႈ ၸိူင်ႉၼႆၵေႃႈ မီးၵႂၢမ်းထၢမ်တင်းၼမ်ၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၵေႃႈ ပႂ်ႉတူၺ်းၵႂႃႇထႅင်ႈႁဵတ်းၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ။ တွၼ်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၼႆၶႃႈ တေပႃးၼႂ်းတွၼ်ႈဢုပ်ႇဢူဝ်းၼႆဢေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်တွင်ႈထၢမ်မႃးၼႆႉၵေႃႈ မီးတင်းၼမ်။ လႄႈတႄႉၵေႃႈၶႃႈ ဢၼ်တၢင်းႁၼ်ထိုင်တၢင်းၾဵတ်ႉသ်ပုၵ်ႉ ယွၼ်းၼွမ်းၶႃႈ တၢင်းယူႇထုပ်ႉၼႆၶႃႈဢေႃႈၼႃႇ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈမႃး ၾေႃးလူဝ်း တိတ်းတၢမ်းၶႃႈ တၢင်းၼႆႉၵေႃႈ ယွၼ်းၽိတ်ႈမွၵ်ႇၵူႈၵေႃႉၶႃႈၼႃႇ မႃးတိတ်းတၢမ်းဝႆႉလႆႈၼႆၶႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းယူႇထုပ်ႉၶႃႈၼႆႉ ၶႃႈတေတၢင်ႇၼမ်လိူဝ်သေတၢင်ႇတီႈၼႆၶႃႈဢေႃႈ။ ယဝ်ႉၵေႃႈ လၢႆးၵၢၼ်ၶိုၵ်ႉတွၼ်းလႄႈ ၸိူင်ႉၼႆၵေႃႈ တေၵႆႉတၢင်ႇတီႈယူႇထုပ်ႉၵူၺ်းၼႆၼႃႇ မၢင်မဵဝ်းမဵဝ်းၼႆႉၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼေႃႈ။ ၶၼ်ၶမ်းၵေႃႈ ၶိုၼ်ႈတိၵ်းတိၵ်း ၸႂ်ႈယဝ်ႉၶႃႈ။ ၶမ်းၼႆႉၵေႃႈ မၼ်းၶိုၼ်ႈတိၵ်းတိၵ်း ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ထုၵ်ႇမႅၼ်ႈတႄႉယဝ်ႉၼႆၶႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇၼႆၶႃႈဢေႃႈ။ ပၢႆးပိင်ႇၺႃႇၼႆႉ လွင်ႈတႄႉဢေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈ ၵေႃႈလႆႈမႃးဢွၵ်ႇလၢႆးၵၢၼ်ၵႂႃႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ။ ဢၼ်ၼႆႉတႄႉၵေႃႈ ၶႃႈၶႂ်ႈပိူင်ႈၼႄဝႃႈ ပေႃးဝႃႈႁဝ်းၶႃႈ ဢမ်ႇႁူႉလိၵ်ႈ ဢမ်ႇႁူႉလၢႆးၼႆ တႃႇတေၵႂႃႇတႂ်ႈမိူဝ်းၼိူဝ် ၸိူဝ်းၼႆႉ မၼ်းယၢပ်ႇၼႃႇယဝ်ႉၶႃႈၼေႃႈ။ တီႈၼႂ်းဝဵင်း မၢင်တီႈမၢင်တီႈၼႆႉ ပိူၼ်ႈၸႂ်ႉလိၵ်ႈလၢႆးၵူၺ်းယဝ်ႉ ႁဵတ်းၼႆၶႃႈ။ ၵူၼ်းပႂ်ႉႁပ်ႉတွၼ်ႈၵေႃႈ ပေႃးဢမ်ႇၶႂ်ႈမီးပိူၼ်ႈဢွၵ်ႇတူဝ်လိၵ်ႈ ပႂ်ႉႁပ်ႉတွၼ်ႈ ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ႁိူၼ်းတႆးႁၢင်ႈ ႁိူၼ်းတႆးႁဝ်းလီတီႈသုတ်း ၸႂ်ႈၶႃႈဢေႃႈ။ ဢဝ်ၵႂႃႇဢဝ်မႃးၶႃႈၼႃႇ ၶႃႈၶူၵ်ႉၸႂ်လႆႈထွႆႈၵႂၢမ်းဢၼ်ဝႃႈ သၽႃႇဝၵေႃႈ တိုၼ်းပဵၼ်သၽႃႇဝၵူၺ်း၊ သၽႃႇဝၵေႃႈ တိုၼ်းပွၵ်ႈၸူးသၽႃႇဝၵူၺ်း ဢၼ်ဝႃႈၼၼ်ႉ မၼ်းမႅၼ်ႈတႄႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မိူဝ်ႈဢွၼ်တၢင်း ပိူၼ်ႈတေဢွၼ်ၵၼ်ထၢင်ႇယႂ်ႇ ႁိူၼ်းတိုၵ်း ႁိူၼ်းတႅၵ်ႇ ဢုတ်ႇတႅၵ်ႇဝႃး ဝႃႈသင်ဝႃႈၼႆ ဢမ်ႇၸႂ်ႈ။ မိူဝ်ႈၽႅၼ်ႇလိၼ်ဝႆပွၵ်ႈၵမ်းၼႆႉၶႃႈၼႃႇ တွၼ်ႈတႃႇၵူၼ်းတီႈယူႇႁိူၼ်းမႆႉ ႁိူၼ်းပႅၼ်ႈ ႁိူၼ်းႁၢင်ႈၼႆႉ ဢမ်ႇမီးၽွၼ်းတုမ်ႉယွၼ်ႈသင်ၶႃႈၵူၺ်း လီဢၢမ်းၵျႃႉၶႃႈ။ မိူဝ်ႈလဵဝ်ၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းၼႆႉ တိူဝ်းသူၼ်ၸႂ် ယူႇႁိူၼ်းယူႇႁၢင်ႈ ၸိူင်ႉၼႆမႃးၶိုၼ်းယဝ်ႉ ႁဵတ်းၼႆၼႆႉၼႃႇ။ မႃးထႅင်ႈၶႃႈ မၢၼ်ႈယူႇ မၢၼ်ႈယူႇၶႃႈ ဢမ်ႇမေႃလိၵ်ႈ ဢမ်ႇဢိုပ်းၶဝ်ႈၼႆဝႃႈ။ ၽၵ်းလီၽၵ်းဝၢၼ်တႄႉ ဢိုပ်းၶႃႈဢေႃႈ၊ မၢၼ်ႈၽႂ်မၢၼ်ႈမၼ်းၼေႃႈ ၼႆဝႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢၼ်ပီႈႁဝ်းဝႃႈမၼ်းၼႆႉ မႅၼ်ႈၶႃႈၼေႃႈ၊ မၼ်းဢိုပ်းၵႃႈၼႃႇဝႃႈ ဢၼ်လီဢၼ်ဝၢၼ် တိုဝ်ႉတၢင်းလီလႄႈ ၸိူင်ႉၼႆၶႃႈၼေႃႈ။ ႁဝ်းၵႄႈပႆတူၺ်းၵႆၶႃႈၼေႃႈ၊ ၵၢၼ်ငၢၼ်းဝႃႈသင်ဝႃႈ ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမီးပိင်ႇၺႃႇ မေႃၸွတ်ႇမေႃၸေးၵေႃႈ ႁဝ်းၵေႃႈမီးတိုဝ်ႉတၢင်းၼမ်ၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ၵတ်ႉယဝ်ႉဢမ်ႇႁဵတ်းၼႆႉ ပဵၼ်ၵူၼ်းၵေႃႈ ဢမ်ႇမီးၵႃႈၶၼ်တိုၼ်းယုမ်ႇၼႆၼေႃႈ။ ၼၼ်ႉယဝ်ႉၶႃႈ တႄႉတႄႉမၼ်းၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉမေႃႁင်ၵေႃႈ ႁဝ်းဢဝ်မႃးၸႂ်ႉႁဵတ်းႁႂ်ႈမၼ်းမီးၽွၼ်းလီၼႆ မၼ်းၵေႃႈတေမီးၽွၼ်းလီတႄႉတႄႉၶႃႈ။ မိူၼ်ၼင်ႇၵၢၼ်ႁဵၼ်းၵၢၼ်သွၼ်ၸိူဝ်းၼႆႉၵေႃႈမိူၼ်ၵၼ်။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်မႃး ႁဝ်းၼႆႉႁဵၼ်းဝႃႈ ႁဵၼ်းပဵၼ် 10 ပီ 20 ပီ ၵူၺ်းၵႃႈဝႃႈ ဢမ်ႇလႆႈၸႂ်ႉလူင် တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈဢဝ်မႃးၸႂ်ႉတိုဝ်း ႁဵတ်းၼႆၵေႃႈၸၢင်ႈမီး။ ပေႃးဝႃႈလၢတ်ႈႁဵတ်းၼႆၼႆႉ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ထီႉၼိုင်ႈၼႆႉ ဢၼ်ၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ၵၢၼ်ၶဝ်ႈႁႃတူင်ႇဝူင်းၵူၼ်းၼႆႉၵေႃႈ လမ်ႇလွင်ႈၶႃႈၼႃႇ။ ၵၢၼ်ၶဝ်ႈႁႃၼႂ်းတူင်ႇဝူင်းၵူၼ်း ၵၢၼ်မီးတီႈၵပ်းသိုပ်ႇၵပ်းသၢၼ် ၸိူင်ႉၼႆၼေႃႈ ၵၢၼ်ႁဵတ်းသၢင်ႈ လွင်ႈပၢႆးဝူၼ်ႉ ဢၢႆႇတီႇယႃႇလႄႈ ၸိူင်ႉၼႆၵေႃႈ လႅပ်ႈတေပႃးယူႇၶႃႈယဝ်ႉၼေႃႈ။ ႁဵတ်းသင်ၼႆ ၶႃႈၶႂ်ႈယွၼ်းလၢတ်ႈဢိတ်းၶႃႈၼေႃႈ ယႃႇပေၽိတ်းၸႂ်ၶႃႈၼေႃႈ။ ၶႃႈလႆႈႁၼ်ပီႈၼွင်ႉၶႃႈလၢႆလၢႆၵေႃႉ မၢင်ၵေႃႉၵေႃႈဝႃႈ ၵူၼ်းမီးပိင်ႇၺႃႇၶဝ် မၢင်ၵေႃႉၼႆႉ ပေႃးဝႃႈမီးပိင်ႇၺႃႇယဝ်ႉၵေႃႈ တေယူႇႁင်းၵေႃႉလဵဝ် ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးၶဝ်ႈတူင်ႇဝူင်းၵူၼ်းႁႃႉ ႁႅဝ်ၵေႃႈ မိူၼ်ၸိူင်ႉဝႃႈ မၢင်ၵေႃႉၶႃႈၼေႃႈ ဢမ်ႇၸႂ်ႈၵူႈၵေႃႉၵေႃႈ မၢင်ၵေႃႉၼႆႉ ပေႃးယဝ်ႉပိင်ႇၺႃႇယဝ်ႉၵေႃႈ ဝူၼ်ႉဝႃႈ ၸဝ်ႈၵဝ်ႇၼႆႉ ၵတ်ႉၶႅၼ်ႇယဝ်ႉ တဵမ်ထူၼ်ႈယဝ်ႉၼႆႁေလႄႈ တႃႇတေၵႂႃႇၶဝ်ႈႁႃပိူၼ်ႈဢွၼ်တၢင်းၵေႃႈ ၶႂ်ႈဢမ်ႇမီးၼႆဝႃႈ။ မၢင်ၵေႃႉၼႆႉ မၢင်ၵေႃႉၵေႃႈမီးၸႂ်ၸိူင်ႉၼၼ်ႁေၼႆၼႃႇၼေႃႈ။ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ၵၢၼ်တီႈႁဝ်းၶႃႈ ယူႇတူဝ်ယူဝ်းယူဝ်းၼႆႉ မၼ်းလီၵျေႃႇၼႃႇၶႃႈၼႃႇ။ ပႄႉသမ်ႉဝႃႈ ႁဝ်းၶႃႈတေမီးပိင်ႇၺႃႇ မီးတၢင်းႁူႉတၢင်းႁၼ် တၢၼ်ႇႁိုဝ်ၵေႃႈယဝ်ႉၶႃႈၼေႃႈ ယူႇယူႇၵိၼ်ၵိၼ် မိူၼ်ၼင်ႇၵူၼ်းထမ်ႇမတႃႇယူဝ်းယူဝ်းၼႆႉ ႁဝ်းၵျေႃႇၼႃႇၶႃႈ။ ပေႃးဝႃႈႁဝ်းၶႃႈဝူၼ်ႉဝႃႈ ႁဝ်းပဵၼ်ၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇ ႁဝ်းဝႆႉတူဝ်ႁဝ်းဝႃႈ ႁဝ်းမီးပိင်ႇၺႃႇၼႆ ပေႃးဝႃႈ ၼႃႈၵၢၼ်ဢၼ်လႂ် တီႈမၼ်းၵိုင်ႇငၢမ်ႇတင်းပိင်ႇၺႃႇႁဝ်း ႁဝ်းၵေႃႈဢမ်ႇႁဵတ်း။ ယဝ်ႉၵေႃႈ ပိူၼ်ႈတေလႆႈသိုၵ်းသမ်ႇႁဝ်း ႁဝ်းၼႆႉပဵၼ်ၽူႈႁူႉၽူႈႁၼ်ၼႆ။ ပေႃးဝႃႈပိူၼ်ႈမီးလွင်ႈသိုၵ်းသမ်ႇႁဝ်း ႁဝ်းၵေႃႈလႆႈၸႂ်လဵၵ်ႉ ႁဵတ်းၼႆတေပဵၼ်လႆႈဢမ်ႇလႆႈၶႃႈ။ ပိူဝ်ႈၼၼ်လႄႈ ႁဝ်းပဵၼ်ၵူၼ်းမီးပိင်ႇၺႃႇၵေႃႈယဝ်ႉ ပဵၼ်ၵူၼ်းမၢၵ်ႈမီးၵေႃႈယဝ်ႉ ႁဝ်းၶတ်းၸႂ်ယူႇတူဝ်ယူဝ်းယူဝ်းတၢၼ်းတၢၼ်းၼႆ မၼ်းလီၵျေႃႇၼႆၶႃႈၼေႃႈ။ ပိူၼ်ႈတေၼပ်ႉယမ်ႁဝ်း ယွမ်းၼပ်ႉယမ် ယွမ်းပဵၼ်ႁင်ၼႆ ၵူၼ်းၵူႈၵေႃႉမိူၼ်ၵၼ်ၵူၺ်းၼႆ။ ပေႃးႁဝ်းဝႆႉၸႂ်ၸိူင်ႉၼၼ်ၵေႃႈ တေႁဵတ်းႁႂ်ႈႁဝ်းၶႃႈၵျေႃႇ ယဝ်ႉၵေႃႈၶႃႈႁၼ်ထိုင်ဝႃႈ တိုဝ်ႉတၢင်းၼႆၵေႃႈ မၼ်းၵေႃႈတေၶဝ်ႈမႃးယူႇၼႆၼေႃႈ။ ၶႂ်ႈပၼ်ႁႅင်းၵူႈၵေႃႉၶႃႈ။ မႂ်ႇသုင်ၶႃႈၼႆၼေႃႈ ဝႆႉၵူႈဝၼ်းတႄႉဢေႃႈၼေႃႈ သၢႆမွၵ်ႇၶွမ်ႇတၢတ်ႈလိူဝ် မႄႈၶႃႈတႄႉၵေႃႈ ပၢႆႈပၢင်တိုၵ်း ၵမ်းၼႆႉသမ်ႉ ၶိုၼ်းလႆႈပၢႆႈၽႅၼ်ႇလိၼ်ဝႆ တုၵ်ႉၶတႄႉၼေႃႈ။ ဢီးလူမႄႈတႄႉ ဢီးလူတႄႉဢေႃႈ ပီႈၼွင်ႉႁဝ်း 2-3-4 ဝၼ်းၼႆႉ ၶႃႈၵေႃႈ ၸႂ်ဢမ်ႇလီၶႃႈၼႃႇ။ တူၺ်းၽဝၸၢတ်ႈပၢၼ်ၵူၼ်းၼႆႉ ဢူဝ်း သမ်ႉတေလႆႈဝႃႈၸိူင်ႉႁိုဝ် ပေႃးဢမ်ႇၶႂ်ႈဝႃႈႁိုဝ်ၼေႃႈ ၵမ်းပၢႆႈပၢင်တိုၵ်းဝႃႈ ၵမ်းပၢႆႈၽႅၼ်ႇလိၼ်ဝႆဝႃႈၼေႃႈ ၵမ်းဝႃႈၼမ်ႉထူမ်ႈဝႃႈ ႁဵတ်းၼႆၼႃႇ။ ၵေႃႈၸိူင်ႉႁိုဝ်ၵေႃႈယဝ်ႉၼေႃႈ ဝႆႉၸႂ်ၵႅၼ်ႇၶႅင် မၼ်းဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်ၼႆၶႃႈၼႃႇ။ ဢေႃႈ မႃးထႅင်ႈၶႃႈ ၼမ်ႉႁွၼ်ႉပဵၼ်ၼမ်ႉဢုၼ်ႇ ဢေႃႈ ပီႈၼွင်ႉၶႃႈ ၶဝ်ႁွင်ႉၼမ်ႉဢုၼ်ႇၶႃႈႁႃႉ။ မိူၼ်ၸိူင်ႉၼင်ႇ ၼမ်ႉမၼ်းပေႃႇဢွၵ်ႇမႃးႁေ ပိူၼ်ႈၵေႃႈလႄႇၵႂႃႇဢႅဝ်ႇၼၼ်ႉၼႃႇ ပီႈၼွင်ႉၶႃႈ ၶဝ်ႁွင်ႉဝႃႈ မေႃႇၼမ်ႉဢုၼ်ႇ ႁဵတ်းၼႆၶႃႈ။ ၵူၺ်းၵႃႈ မၼ်းဢုၼ်ႇယူဝ်းယူဝ်းၶႃႈၼႃႇ မၼ်းႁွၼ်ႉၼႃႇၶႃႈ မၼ်းႁွၼ်ႉမႆႈ ယဝ်ႉလဵၼ်ႈ ယဝ်ႉလဵၼ်ႈ။ ဢေႃႈၶႃႈ မေႃႇၼမ်ႉႁွၼ်ႉ တၢင်းပီႈၼွင်ႉၶဝ်ႁွင်ႉဝႃႈ မေႃႇၼမ်ႉဢုၼ်ႇ ၸိူင်ႉၼႆၶႃႈ။ ဢေႃႈၶႃႈ ပေႃးၶိင်ႇၶၢဝ်းၵတ်း ပိူၼ်ႈၵေႃႈၵႆႉၵႂႃႇလႄႇၶႃႈၼေႃႈ။ ၵတ်ႉၵႃႈလႃႈ ႁိူၼ်းႁဝ်းပဵၼ်ႁိူၼ်းပႅၼ်ႈၸႂ်ႈ ၵူၼ်းတီႈပဵၼ်ႁိူၼ်းပႅၼ်ႈႁိူၼ်းၶႃးၼႆႉ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈသင်ၶႃႈၼႃႇ။ လွင်ႈၽႅၼ်ႇလိၼ်ဝႆမိူင်းထႆးၵေႃႈ တုမ်ႉယွၼ်ႈႁႅင်းၵၢၼ် ႁႅင်းၵၢၼ်မိူၼ်ၵၼ် မိူင်းထႆးယင်းၸွႆႈၸႂ်ၶႃႈ။ ဢေႃႈ တီႈမိူင်းထႆးၵေႃႈ မီးၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈမၢတ်ႇၸဵပ်းၶႃႈၼႃႇ။ လွင်ႈဢၼ်ၼႆႉၶႃႈ ၵုမ်ႇပလႅဝ်မႃးလၢတ်ႈတႄႉၶႃႈၼႆႉ ဢီးလူၼႃႇ ၼၼ်ႉၵေႃႈႁၼ်ၼႂ်းၶလိပ်ႉၼႃႇ ဢွင်ႇဢၼ်မႃးႁွင်ႉယင်းပႃးတႆးၵႂႃႇၼႆႉ တေလၢတ်ႈၼႄ ပႃးပီႈၼွင်ႉႁႅင်းၵၢၼ်တီႈပဵၼ်ၵူၼ်းတႆးၶႃႈၼႃႇ။ ပေႃႈမႄႈမႃးႁွင်ႉ ယႃႇပဵၼ်ႁၢင်ႈၼႃႇၼႆ ဢေႃႈ သႂ်ႇမွၵ်ႇႁွမ်ႁႃႉၼေႃႈ တုမ်ႉယွၼ်ႈမွၵ်ႇႁူဝ်ၸႂ်ၼႃႇၼေႃႈ။ ၵူၼ်းႁဝ်းၼႆႉ ၽႂ်ဢမ်ႇႁူႉၶႃႈၼေႃႈ ၶႂ်ႈပဵၼ်ႁၢင်ႈမႃးဢေႃႈ ၵမ်းၼိုင်ႈၵူၺ်းၼႆၶႃႈ။ ၵေႃႈပၼ်ႁႅင်းၸႂ်ၵၼ်ၶႃႈၼႃႇ မိူဝ်ႈလဵဝ်ၼႆႉ ပၼ်ႁႅင်းၸႂ်ၵၼ်ၶႃႈၼေႃႈ။ ဝႆႉၸႂ်ဝႃႈ မိူင်းၵူၼ်းၶူင်းၵၢင်ၼႆႉ ဢမ်ႇမီးသင်မၼ်ႈၵိုမ်းႁႂ်ႈၼႆၼေႃႈ ၶူဝ်းၶွင်ဢုၵ်ႉၸႃႇပိၵ်ႉၸေးၵေႃႈ ဢမ်ႇမီးသင်မၼ်ႈၵိုမ်းၼႆ လူဝ်ႇဝႆႉၸႂ်ၸိူင်ႉၼၼ်ၵူၺ်းၶႃႈ ၵူႈၵေႃႉၼႃႇ။ ဢေႃႈၶႃႈ ယိၼ်းၸူမ်းႁဵၼ်းၼမ်ထိုင် ၵူႈၵေႃႉၵူႈၵူၼ်း တီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃးၶႃႈ။ ယိၼ်းၸူမ်းတီႈပၼ်ၶေႃႈၾၢင်ႉ လွင်ႈၽေးသၽႃႇဝၼႆႉ ယိၼ်းလီၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။